မႂ်ႇသုင်ၶႃႈ မႂ်ႇသုင်ပီႈၼွင်ႉၽူႈပၼ်ႁႅင်း ႁွင်ႈပွႆႇသဵင် မႅပ်ႇရေႇတီႇဢူဝ်ႇ FM 99 ႁဝ်းၶႃႈ ၵူႈၵေႃႉၵူႈၵူၼ်း ၵူႈတီႈၵူႈတၢင်း တင်းမူတ်းတင်းသဵင်ႈၶႃႈဢေႃႈ။ မိူဝ်ႈၼႆႉပဵၼ်ဝၼ်းထီႉ 14 လိူၼ်ထူၼ်ႈ 7 ပီ 2021 ပဵၼ်ဝၼ်းပုတ်ႉၶႃႈ။ ၼႂ်းတွၼ်ႈလၢႆးၵၢၼ်သဵင်ၶၢဝ်ႇတူဝ်ႈမိူင်းႁဝ်းၶႃႈ ၼႂ်းဝၼ်းမိူဝ်ႈၼႆႉ ၶႃႈသၢႆမွၵ်ႇႁွမ် လႆႈႁၢင်ႈႁႅၼ်းၶၢဝ်ႇငၢဝ်းလၢႆလၢႆႁူဝ် တီႈတေမႃးပိုၼ်ၽၢဝ်ႇလၢတ်ႈၼႄပၼ် ပီႈပီႈၼွင်ႉၼွင်ႉ ၽူႈထွမ်ႇလၢႆးၵၢၼ်ႁဝ်းၼႆၶႃႈဢေႃႈ။ ပီႈပီႈၼွင်ႉၼွင်ႉႁဝ်းၶႃႈ မိူဝ်ႈလဵဝ်ၼႆႉၶႃႈၼေႃႈ ၼႂ်းတွၼ်ႈလၢႆးၵၢၼ်ၶၢဝ်ႇႁဝ်းၼႆႉ ႁဝ်းၶႃႈၵေႃႈယင်းပၵ်းတႃတူၺ်း ငဝ်းလၢႆးၵူၼ်းတိတ်းၸပ်းၸိူဝ်ႉမႅင်းတၢင်းပဵၼ်ၶူဝ်ႇဝိတ်ႉ 19 ၼႆႉၶႃႈ။ မိူဝ်ႈလဵဝ်ၼႆႉၶႃႈၼေႃႈ ၵေႃႈၸိူင်ႉၼင်ႇဝႃႈၶႃႈၼေႃႈ မၢင်ပိုၼ်ႉတီႈၼႆႉ ၵူၼ်းလူႉသဵင်ႈတၢႆၼႆႉၵေႃႈ တင်းၼမ်တင်းလၢႆယဝ်ႉၼႆႉၶႃႈ။ ဢွၼ်တၢင်းသုတ်း တွၼ်ႈတႃႇမိူဝ်ႈၼႆႉ ႁဝ်းၶႃႈတေဢွၼ်ပီႈၼွင်ႉၶႃႈ ၵႂႃႇတူၺ်းတၢင်းပွတ်းတႃႈၵုင်ႈဢိတ်းၼိုင်ႈၼႆႉၶႃႈၼႃႇ။ ၼႆႉၵေႃႈ ၵူၼ်းတၢႆယွၼ်ႉတၢင်းပဵၼ်ၶူဝ်ႇဝိတ်ႉ 19 ၼမ်လိူဝ်ႁႅင်းလႄႈ တီႈဝဵင်းလူင်တႃႈၵုင်ႈၼႆႉ ၽဝ်ဢမ်ႇၶိုတ်းတၼ်းလႆႈၼႆႉၶႃႈဝႃႈ။ ဝၼ်းမိူဝ်ႈၼႆႉၶႃႈ ဝၼ်းထီႉ 14 လိူၼ်ထူၼ်ႈ 7 ပီ 2021 ၶႃႈ ၵူၼ်းတိတ်းၸပ်းၸိူဝ်ႉမႅင်းတၢင်းပဵၼ်လႄႈ ၵူၼ်းဢၼ်ထုၵ်ႇပႂ်ႉတူၺ်းငဝ်းလၢႆးတၢင်းပဵၼ်ၶူဝ်ႇဝိတ်ႉ လူႉတၢႆၼမ်လိူဝ်ႁႅင်း တီႈဝဵင်းတႃႈၵုင်ႈ။ တီႈပႃႇႁဵဝ်ႈၼႂ်းဝဵင်းတႃႈၵုင်ႈ ၵူႈတီႈတီႈ တူဝ်တၢႆၵူၼ်းၼမ်လူၼ်ႉလိူဝ်ႁႅင်းလႄႈ ၽဝ်ပေႃးဢမ်ႇၶိုတ်းတၼ်းၼႆႉၶႃႈ။ ထိုင်တီႈၽူႈမီးပုၼ်ႈၽွၼ်းတီႈပႃႇႁဵဝ်ႈ ယေႇဝေး တႅပ်းတတ်းဝႃႈ တေဢဝ်ၶၢပ်ႈတူဝ်ႁူမ်ႈၵၼ်သေလႄႈ ၽဝ်ၵႂႃႇၼႆႉၶႃႈဝႃႈၼႃႇ။ ၸုမ်းၸွႆႈထႅမ်ၵူၼ်းၸဵပ်းၶႆႈ ၸဵပ်းမႆႈၶႆႈၼၢဝ် ဢၼ်ၵႂႃႇသူင်ႇတူဝ်တၢႆၵူၼ်းတီႈပႃႇႁဵဝ်ႈ ယေႇဝေး ၵေႃႉၼိုင်ႈလၢတ်ႈၼႄဝႃႈ ၼႂ်းဝၼ်းမိူဝ်ႈၼႆႉ ဢဝ်ၵူၼ်းတၢႆၵႂႃႇသူင်ႇထႅင်ႈ ၶၢဝ်းယၢမ်း 4 မူင်းၼႆႉထႅင်ႈၵေႃႉၼိုင်ႈၼႆႉၶႃႈ။ မၼ်းပဵၼ်ၵူၼ်းဢၼ်ထၢင်ႇထိူမ်ဝႃႈ ပဵၼ်ၶူဝ်ႇဝိတ်ႉၼင်ႇၵဝ်ႇ မၼ်းထူၺ်ႈၸႂ်ၵပ်ႉ ဢမ်ႇမီးဢွၵ်ႉသီႇၸဵၼ်ႇ တႃႇမႃးသုတ်ႇလႄႈ လူႉတၢႆၵႂႃႇၼႆဢေႃႈ။ တီႈပႃႇႁဵဝ်ႈ ယေႇဝေး မီးတူဝ်တၢႆၵူၼ်းမွၵ်ႈ 100 ၼႆႉၶႃႈၼႄႇ။ ၶဝ်ဢမ်ႇၸၢင်ႈႁဵတ်းၸိူင်ႉႁိုဝ် ၽဝ်သေဢိတ်းယဝ်ႉ တမ်းဝႆႉသမ်ႉပေႃးလူၼ်ႉၸလွပ်ႈသႃလႃးသေလႄႈ ဝၢင်းဝႆႉၼိူဝ်ပိုၼ်ႉလိၼ် သမ်ႉပေႃးသိူဝ်ႇၵႂႃႇမူတ်းၼႆၶႃႈၼေႃႈ၊ သမ်ႉပေႃးတဵမ်ၵႂႃႇမူတ်းၼႆၶႃႈ။ ဢၼ်ဢမ်ႇမီးတီႈဝၢင်းလႄႈ တၢင်ႇဝႆႉယူႇၼိူဝ်လူတ်ႉသူင်ႇၵူၼ်းတၢႆ ၸိူဝ်းၼၼ်ႉၵေႃႈ မီးထႅင်ႈတင်းၼမ်ၼႆၶႃႈဢေႃႈ။ ဢၼ်ဢဝ်ၶႃႈၼေႃႈ ဢၼ်တဝ်ႈဢွၵ်ႉသီႇၸဵၼ်ႇၶႃႈ ဢၼ်တဝ်ႈဢွၵ်ႉသီႇၸဵၼ်ႇ ဢမ်ႇပေႃးတႃႇၵူၼ်းမိူင်း ထိုင်တီႈလႆႈၶဝ်ႈထႅဝ်ၵၼ်သေလႄႈ ပႂ်ႉထႅမ်ယၢပ်ႇယၢပ်ႇယဵၼ်းယဵၼ်းၼႆႉၼႆ ၾၢႆႇသိုဝ်ႇၶၢဝ်ႇမၢၼ်ႈ လၢႆလၢႆဢၼ်တႄႉၵေႃႈ ဢွၵ်ႇဝႆႉဝႃႈ ပဵၼ်ယွၼ်ႉပိူဝ်ႈဝႃႈ သိုၵ်းမၢၼ်ႈ ႁိမ်ၵဵပ်းၵၵ်းဝႆႉတႃႇၼႂ်းတပ်ႉၼႆၶႃႈ ႁၢမ်ႈလၢၼ်ႉထႅမ် မိူၼ်ၸိူင်ႉဝႃႈ တၢင်းႁူင်းဢၼ်ႁဵတ်းဢွၵ်ႇဢွၵ်ႉသီႇၸဵၼ်ႇၼႆႉၶႃႈၼေႃႈ ထႅမ်လူမ်းဢွၵ်ႉသီႇၸဵၼ်ႇ လၢႆလၢႆတီႈၼၼ်ႉၼႃႇၼေႃႈ ၼႂ်းဝဵင်းလူင်တႃႈၵုင်ႈ ဝဵင်းလိူဝ်ႇၸိူဝ်းၼႆႉ ႁၢမ်ႈထႅမ်သႂ်ႇပၼ်ၵူၼ်းမိူင်းၼႆၶႃႈ။ ဢေႃႈၶႃႈ ဢၼ်တီႈပႃႇႁဵဝ်ႈၶႃႈၼေႃႈ ယေႇဝေးၼႆႉၶႃႈ သင်ႇႁႂ်ႈပေႃႈမႄႈပီႈၼွင်ႉၵူၼ်းတၢႆ ပွၵ်ႈႁိူၼ်းၶိုၼ်းၽႂ်မၼ်း တူဝ်တၢႆၵူၼ်းၼၼ်ႉ တေႁူမ်ႈၵၼ်ၽဝ်လႄႈ ဢမ်ႇလူဝ်ႇပႂ်ႉတူၺ်းပႂ်ႉသူင်ႇၼႆၶႃႈ။ ပေႃးၵူၼ်းၵိုၼ်းၶွၼ်ႈ ၵူဝ်တၢင်းပဵၼ်ၶူဝ်ႇဝိတ်ႉ 19 လၢမ်းၽႄႈၸပ်းၵၼ်မူတ်း ဝႃႈၸိူင်ႉၼင်ႇၼႆ။ လွင်ႈၵူၼ်းတၢႆၼမ် တီႈဝဵင်းလူင်တႃႈၵုင်ႈၼႆႉ ဢမ်ႇၸႂ်ႈတိုၵ်ႉပဵၼ်မိူဝ်ႈၼႆႉၵူၺ်းၼႆၶႃႈ၊ ပဵၼ်မႃးလၢႆလၢႆဝၼ်းယဝ်ႉ။ ၵူၺ်းၵႃႈဝႃႈ ၼႂ်းဝၼ်းမိူဝ်ႈၼႆႉ လႆႈဝႃႈပဵၼ်ငဝ်းလၢႆးဢၼ်ႁၢႆႉၸႃႉလိူဝ်သေပိူၼ်ႈ ၼႂ်းပိုၼ်းမိူင်းမၢၼ်ႈၼႆၶႃႈဝႃႈၼႃႇ။ ဢၼ်ၼႆႉၵေႃႈ ၵူၼ်းတႃႈၵုင်ႈလၢတ်ႈၼႆၶႃႈ။ ယိင်းၶမ်းၶႃႈ ၵူၼ်းတႃႈၵုင်ႈလၢတ်ႈၼႄတီႈၸုမ်းၶၢဝ်ႇၽူႈတွႆႇႁွၵ်ႈဝႃႈ ၼႂ်းဝဵင်းတႃႈၵုင်ႈ ယၢမ်းၽွင်းတေႃႈလဵဝ်ၼႆႉၶႃႈ တင်းၽေးသိုၵ်းမၢၼ်ႈႁေ တင်းၽေးတၢင်းပဵၼ်ၶူဝ်ႇဝိတ်ႉ 19 ႁေ ဝဵင်းၼႆႉ သမ်ႉပေႃးထၢၼ်ႇဝဵင်းႁၢမ်းယဝ်ႉၶႃႈ။ ဢမ်ႇမီးၵူၼ်း ဢမ်ႇမီးၵႃးၵႂႃႇမႃးသေဢိတ်းၼႆႉၶႃႈ။ မီးသဵင်ၵႃးတၢင်ႇၵူၼ်းပဵၼ်ၵူၺ်းဢေႃႈ လႅၼ်ႈၵႂႃႇလႅၼ်ႈမႃးၼႆႉၶႃႈ။ ပေႃးငိၼ်းသဵင်ၵႃးၼၼ်ႉၼႆၸိုင် တုမ်ႇၶူၼ်ၼိူဝ်ႉၼႆႉ သမ်ႉပေႃးၵီႈလူင်းဝႆႉၼႆႉၶႃႈ။ တင်ႈဢဝ်သိုၵ်းမၢၼ်ႈယိုတ်းဢမ်ႇၼၢတ်ႈ တေႃႇထိုင်ယၢမ်းလဵဝ်ၶႃႈ ၶၢဝ်းတၢင်း 6 လိူၼ်ၼႆႉၼႆႉ ယွၼ်ႉပိူဝ်ႈဝႃႈ ၾၢႆႇပၢႆးယူႇလီ ဢွၼ်ၵၼ်ႁဵတ်း CDM သိုၵ်းမၢၼ်ႈၵေႃႈ လိုပ်ႈလမ်းပေႃႉထုပ်ႉ တီႉၺွပ်းမေႃယႃလႄႈ ၵူၼ်းၾၢႆႇပၢႆးယူႇလီ ပေႃးယဝ်ႉၵေႃႈ တီႉၺွပ်းၵူၼ်းၾၢႆႇပၢႆးယူႇလီၸိူဝ်းၼႆႉ ၶင်ၶွၵ်ႈ ၸိူင်ႉၼႆလႄႈၼႆႉ လွင်ႈၵူတ်ႇထတ်းတၢင်းပဵၼ်ၶူဝ်ႇဝိတ်ႉ 19 ၵေႃႈ ဢမ်ႇမီးၽႂ်လႂ်တီႈလႂ် ႁပ်ႉပုၼ်ႈၽွၼ်းတူၺ်းလူၵူၼ်းမိူင်းၼႆၶႃႈ။ လိူၼ်ၸုၼ်ႇတေႃႇထိုင်ယၢမ်းတေႃႈလဵဝ်ၼႆၶႃႈၼေႃႈ ၶၢဝ်းတၢင်းလိူၼ်ပၢႆ ၶူဝ်ႇဝိတ်ႉ 19 ၽႄႈလၢမ်းတီႈၼႂ်းမိူင်းႁူမ်ႈတုမ် ႁၢဝ်ႈႁၢဝ်ႈႁႅင်းႁႅင်း ထိုင်တီႈႁူဝ်ၼပ်ႉၵူၼ်းၸပ်းတၢင်းပဵၼ်ၶူဝ်ႇဝိတ်ႉ 19 ၵႃႈႁိုဝ်ၼႆၶႃႈၼေႃႈ တၢင်းပဵၼ် တေလႆႈဝႃႈ ႁူဝ်ၼပ်ႉၵူၼ်းတိတ်းၸပ်းၸိူဝ်ႉမႅင်းတၢင်းပဵၼ် မီးၵႃႈႁိုဝ် လွင်ႈၵူၼ်းလူႉတၢႆယွၼ်ႉတၢင်းပဵၼ်ၶူဝ်ႇဝိတ်ႉ 19 မီးၵႃႈႁိုဝ် ဢၼ်ဝႃႈၼႆႉ ၽႂ်ဢမ်ႇလႆႈႁူႉႁူဝ်ယွႆႈမၼ်းတႅတ်ႈတေႃးၼႆၶႃႈ။ ၾၢႆႇၵဵပ်းသဵၼ်ႈသၢႆမၢႆၵူၼ်းၸပ်းတၢင်းပဵၼ်ၶူဝ်ႇဝိတ်ႉ လုမ်ႈၾႃႉၵေႃႈ ဢမ်ႇၸၢင်ႈဢဝ်တႅတ်ႈၼႆၶႃႈ။ ဢေႃႈ ၶေႃႈမုၼ်းၸိူဝ်းၼႆႉၼႆၼၼ်ႉၶႃႈၼေႃႈ။ ဢိင်ၼိူဝ်ငဝ်းလၢႆး လၢႆၸိူဝ်ႉလၢႆလွင်ႈသေၼႆၶႃႈ။ ၶႃႈ ၼႆႉ တွၼ်ႈတႃႇပီႈပီႈၼွင်ႉၼွင်ႉႁဝ်းၶႃႈ တီႈဢၼ်ၶဝ်ႈတူၺ်းတီႈၼႂ်းၶၢဝ်ႇၶွင်ၽူႈတွႆႇႁွၵ်ႈ တေႁၼ်ၶႃႈၼေႃႈ။ ယူႇ ၶေႃႈမုၼ်းဢၼ်ၼႆႉ လႆႈပိုင်ႈမႃးတီႈႁွင်ႈၵၢၼ်ၶၢဝ်ႇၽူႈတွႆႇႁွၵ်ႈၶႃႈ။ ၽူႈတွႆႇႁွၵ်ႈတၢင်ႇဝႆႉ တေမီးပႃးဝီႇတီႇဢူဝ်ႇပႃးၼႆၶႃႈၼေႃႈ။ ဢလူဝ်ႇ ၵူၼ်းတၢႆၼႆႉ သမ်ႉပေႃးတဵမ်ၵႂႃႇမူတ်းၶႃႈၼႃႇ ၸႅၼ်ႇၵၼ်ဝႆႉလူင်ၵႂႃႇသဵင်ႈၶႃႈ။ မၢင်ၸိူဝ်းၵေႃႈယူႇၼႂ်းၵွမ်ႇ မၢင်ၸိူဝ်းၵေႃႈ ပူၵ်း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  ႁဵတ်းၸိူင်ႉၼၼ်ၵူၺ်းၶႃႈၼႄႇ မီးၵွမ်ႇၸိူင်ႉၼႆၵေႃႈမီးၶႃႈ။ တီႈၽူႈတွႆႇႁွၵ်ႈတၢင်ႇဝႆႉ ၶလိပ်ႉဝီႇတီႇဢူဝ်ႇၼႆၶႃႈၼေႃႈ ၵေႃႈၶဝ်ႈၵႂႃႇတူၺ်းလႆႈယူႇ ဝႃႈၸိူင်ႉၼင်ႇၼႆၼႆၶႃႈဢေႃႈ။ ဢေႃႈၶႃႈ လုၵ်ႉတီႈၼႆႈသေ ၵမ်းၼႆႉ ႁဝ်းမႃးတူၺ်းငဝ်းလၢႆးတီႈတၢင်းမိူင်းတႆးဢိတ်းၼိုင်ႈ ဝႃႈၸိူင်ႉၼႆၼေႃႈ။ ၵႂႃႇတူၺ်းတွၼ်ႈပွတ်းဢွၼ်တၢင်းၼႆႉ ၵႂႃႇပၢင်လူင်ၶႃႈ။ ပီႈၼွင်ႉၶႃႈ ထွမ်ႇၵၼ်ယူႇတီႈလႂ်ၽွင်ႈၼေႃႈ ဝၢၼ်ႈလႂ်ဝဵင်းလႂ်။ ႁဝ်းၶႃႈမႃးတူၺ်းငဝ်းလၢႆးတီႈဝဵင်းပၢင်လူင်ၶႃႈၼေႃႈ။ ဢေႃႈၶႃႈ ၵူၼ်းတိတ်းၸပ်းၸိူဝ်ႉမႅင်းတၢင်းပဵၼ်ၶူဝ်ႇဝိတ်ႉ 19 တီႈပၢင်လူင်ၼႆႉ မီး 15 ၵေႃႉယဝ်ႉဝႃႈၼႆ။ ဝၼ်းထီႉ 12 လိူၼ်ထူၼ်ႈ 7 ပီ 2021 ၶႃႈ။ ပေႃႈထဝ်ႈၸၢႆး ဢႃႇယုလႆႈ 62 ပီ ယူႇပွၵ်ႉ 4 တုမ်ႇမူဝ် ၵေႃႉၼိုင်ႈ ၸပ်းတၢင်းပဵၼ်ၶူဝ်ႇဝိတ်ႉ 19 ၼႆၶႃႈ။ ပေႃးယဝ်ႉၵေႃႈ ၸဝ်ႈၸၢင်း ဢႃႇယုလႆႈ 22 ပီ ဝတ်ႉလွႆတပ်ႉ ၼႂ်းဢိူင်ႇပၢင်မူင်ႈ တူၼ်ၼိုင်ႈ ၸပ်းတၢင်းပဵၼ်ၶူဝ်ႇဝိတ်ႉ 19 လႄႈ ၼႂ်းယၢမ်းလဵဝ် တီႈၼႂ်းဝဵင်းပၢင်လူင်ၶႃႈ မီးၵူၼ်းတိတ်းၸပ်းၸိူဝ်ႉမႅင်းတၢင်းပဵၼ်ၶူဝ်ႇဝိတ်ႉ 19 15 ၵေႃႉၼႆၶႃႈ။ ယူႇတီႈၽူႈၶဝ်ႈၸုမ်းၶေႃႇမတီႇၾၢႆႇၵႅတ်ႇၶႄႁႄႉၵင်ႈတၢင်းပဵၼ်ၶူဝ်ႇဝိတ်ႉ 19 တီႈပၢင်လူင်ၵေႃႉၼိုင်ႈ လၢတ်ႈတီႈၽူႈတွႆႇႁွၵ်ႈဝႃႈ ၸႂ်ႈၶႃႈဢေႃႈ ထူပ်းႁၼ်ထႅင်ႈသွင်ၵေႃႉၼႆၶႃႈ။ ပဵၼ်ၽူႈၸၢႆး ဢႃႇယု 62 ၼၼ်ႉ လုၵ်ႉတီႈၼမ်ႉၸၢင်မႃး၊ ၸဝ်ႈၸၢင်း ဢႃႇယု 22 ၼၼ်ႉသမ်ႉ လုၵ်ႉတီႈဝဵင်းလိူဝ်ႇမႃးၼႆၶႃႈ။ ယၢမ်းလဵဝ် လႆႈသူင်ႇယူတ်းယႃတူဝ်ဝႆႉတီႈၶူင်းယႃယဝ်ႉ ဝႃႈၸိူင်ႉၼင်ႇၼႆ။ တီႈဝဵင်းပၢင်လူင်ၶႃႈ ၼႂ်းဝဵင်းပၢင်လူင်ၼႆႉ ၵူၼ်းၸပ်းတၢင်းပဵၼ်ၶူဝ်ႇဝိတ်ႉ 19 10 ၵေႃႉၼႆႉ ဢၼ်လုၵ်ႉတၢင်ႇဝဵင်းသေမႃး သမ်ႉတေမီးႁႃႈၵေႃႉ။ ၵွပ်ႈၼၼ်လႄႈ ၼႂ်း 15 ၵေႃႉၼၼ်ႉ ယူႇတီႈႁူင်းယႃပၢင်လူင်သေ ၵမ်ႈၽွင်ႈသမ်ႉ ယူႇဝႆႉတီႈႁူင်းယႃလွႆလႅမ်ၼႆၶႃႈဢေႃႈ။ တၢင်းပဵၼ်ၶူဝ်ႇဝိတ်ႉ 19 ၽႄႈလၢမ်းႁၢဝ်ႈႁႅင်းလႄႈ ပွၵ်ႉယွမ်ႇဝၢၼ်ႈဢိူင်ႇ ၼႂ်းဝဵင်းပၢင်လူင် ၵမ်ႈၽွင်ႈ လွၵ်ႉတၢဝ်း ႁၢမ်ႈၵူၼ်းၶဝ်ႈၵူၼ်းဢွၵ်ႇၵႂႃႇမႃးၼႆၶႃႈ။ ဢၼ်ပၼ်ပိုတ်ႇၶၢႆႁၢၼ်ႉ ဢၼ်ပၼ်ပိုတ်ႇၶၢႆတႄႉၵေႃႈ တေမီးႁၢၼ်ႉၵႃႈယႃႈယႃ တၢင်းၶၢႆ တၢင်းၵိၼ် တၢင်းယမ်ႉ ၸိူင်ႉၼႆၵူၺ်းၼႆၶႃႈ။ ဢၼ်ပဵၼ်ၵၢတ်ႇလူင်ၸိူင်ႉၼႆတႄႉၵေႃႈ ပိၵ်ႉဝႆႉမူတ်းယဝ်ႉၼႆၶႃႈဢေႃႈ။ ၶႃႈ ဢၼ်ၼႆႉပဵၼ်ငဝ်းလၢႆးတီႈဝဵင်းပၢင်လူင်။ လုၵ်ႉတီႈပၢင်လူင် ၵမ်းၼႆႉၵေႃႈ တူၺ်းငဝ်းလၢႆးတီႈလၢႆးၶႃႈၶႃႈၼေႃႈ။ ၶႃႈ ငဝ်းလၢႆးတီႈလၢႆးၶႃႈ ပဵၼ်ဝႆႉၸိူင်ႉႁိုဝ်ၼႆၶႃႈၼေႃႈ။ ၵူၼ်းလၢႆးၶႃႈ ၸပ်းၶူဝ်ႇဝိတ်ႉထႅင်ႈၵေႃႉၼိုင်ႈၶႃႈ။ တင်းမူတ်းမီးၵႂႃႇႁႃႈၵေႃႉၼႆဢေႃႈ။ မိူဝ်ႈဝၼ်းထီႉ 10 လိူၼ်ထူၼ်ႈ 7 ပီ 2021 ပူၼ်ႉမႃးၼႆႉၶႃႈ ထူပ်းႁၼ် ၵူၼ်းတိတ်းၸပ်းၸိူဝ်ႉမႅင်းတၢင်းပဵၼ်ၶူဝ်ႇဝိတ်ႉ 19 ၶႃႈၼေႃႈ သီႇၵေႃႉၶႃႈ။ ၽိူဝ်ႇထိုင်မႃးဝၼ်းထီႉ 12 ၼႆႉ သမ်ႉထူပ်းႁၼ်ထႅင်ႈၼႆၶႃႈ။ ဢေႃႈ ထူပ်းႁၼ်ထႅင်ႈၵေႃႉၼိုင်ႈ။ ယၢမ်းလဵဝ် တီႈဝဵင်းလၢႆးၶႃႈၼႆႉ မီးၵူၼ်းတိတ်းၸပ်းၸိူဝ်ႉမႅင်းတၢင်းပဵၼ်ၶူဝ်ႇဝိတ်ႉ 19 ႁႃႈၵေႃႉၼႆၶႃႈဢေႃႈ။ ၵူၼ်းမိူင်းတႄႉၵေႃႈ ဢွၼ်ၵၼ်တူၵ်းၸႂ် ဢွၼ်ၵၼ်ၾၢင်ႉယူႇၾၢင်ႉၵိၼ်ၼႆၶႃႈ။ ၵူၼ်းတိတ်းၸပ်းၸိူဝ်ႉမႅင်းတၢင်းပဵၼ်ၶူဝ်ႇဝိတ်ႉ 19 သီႇၵေႃႉၼၼ်ႉတႄႉၼႆႉ ပဵၼ်ၵူၼ်းဝၢၼ်ႈႁူဝ်ၼွင် ပွၵ်ႉ 2 ၼႂ်းဝဵင်းလၢႆးၶႃႈၶႃႈ။ ပဵၼ်ၽူႈၸၢႆးၼိုင်ႈၵေႃႉလႄႈ ၽူႈယိင်းသၢမ်ၵေႃႉၼႆၶႃႈဢေႃႈ။ ၵူတ်ႇထတ်းထူပ်းႁၼ်ၸိူဝ်ႉမႅင်းတၢင်းပဵၼ်တီႈၸိူဝ်းၶဝ် မိူဝ်ႈဝၼ်းထီႉ 10 လိူၼ်ထူၼ်ႈ 7 ပီ 2021 ၼႆၶႃႈ။ ယၢမ်းလဵဝ် ႁိူၼ်းယေးၵူၼ်းပဵၼ် ၸိူဝ်းဢၼ်တိတ်းၸပ်းၸိူဝ်ႉမႅင်းၼၼ်ႉၼႆ ယူႇတီႈၾၢႆႇပၢႆးယူႇလီၶဝ် ပိၵ်ႉဢိုတ်းလွၵ်ႉတၢဝ်းဝႆႉၸူဝ်ႈၶၢဝ်းၼႆၶႃႈ။ ဢိင်ၼိူဝ်တၢင်းပဵၼ်ၶူဝ်ႇဝိတ်ႉ 19 ၽႄႈလၢမ်းမႃးႁၢဝ်ႈႁႅင်းၶႃႈ ဢၼ်ၽႄႈၸပ်းၼမ်လိူဝ်သေပိူၼ်ႈ ၼႂ်းမိူင်းတႆးၼႆႉၼႆၵေႃႈ တေပဵၼ်တီႈတၢင်းပွတ်းမူႇၸေႊ ၼမ်ႉၶမ်း လႃႈသဵဝ်ႈ လဝ်ႉၵၢႆႇ လဝ်ႉၵႆႇၼေႃႈ ၵျွၵ်ႉမႄး ၼွင်ၶဵဝ် တၢင်းမိူင်းတႆးပွတ်းၸၢၼ်းသမ်ႉ မိူၼ်ၸိူင်ႉၼင်ႇ ဢုမ်ႇပဝ်ႇ ဢွင်ႇပၢၼ်းၼေႃႈ တၢင်ႇၸႄႈဝဵင်းၵေႃႈ ၼမ်လႄႈၵႄႇၼႆႉ တိတ်းၸပ်းမိူၼ်ၵၼ်ၼႆၶႃႈ။ ၼႂ်းမိူင်းတႆးၶႃႈ မီးၵူၼ်းတိတ်းၸပ်း 3000 ပၢႆ လူႉတၢႆမီး 70 ပၢႆယဝ်ႉ ဝႃႈၸိူင်ႉၼႆၶႃႈဢေႃႈ။ ဢေႃႈၶႃႈ ၼႆႉပဵၼ်တီႈလၢႆးၶႃႈ လုၵ်ႉတီႈလၢႆးၶႃႈ ၵမ်းၼႆႉၵႂႃႇတူၺ်းငဝ်းလၢႆးတီႈတၢင်းပွတ်းမူႇၸေႊၶႃႈ။ မူႇၸေႊၼႆႉ ပဵၼ်ၸိူင်ႉႁိုဝ်ၸိူင်ႉႁႃၽွင်ႈၼႆၶႃႈၼေႃႈ။ ၵူၼ်းႁိူၼ်းလဵဝ်ၶႃႈ တီႈၼႂ်းပွတ်းၸၢၼ်းဝဵင်းမူႇၸေႊ တၢႆယွၼ်ႉတၢင်းပဵၼ်ၶူဝ်ႇဝိတ်ႉ 19 ၼႆႉ သၢမ်ၵေႃႉၼႆၶႃႈဝႃႈၼႃႇ။ ၵူၼ်းၼႂ်းႁိူၼ်းလဵဝ်ၵၼ်ၵူၺ်းၼႆၶႃႈဢေႃႈ။ ဝၼ်းထီႉ 13 လိူၼ်ထူၼ်ႈ 7 ပီ 2021 ၶႃႈ ၵူၼ်းပွတ်းၸၢၼ်း ၸႄႈဝဵင်းမူႇၸေႊ ၸိုင်ႈတႆးပွတ်းႁွင်ႇၶႃႈၼေႃႈ လူႉတၢႆထႅင်ႈၵေႃႉၼိုင်ႈ ပဵၼ်ၽူႈၸၢႆးၼႆၶႃႈဢေႃႈ။ ၼႂ်းႁိူၼ်းလဵဝ်ၵၼ်ၵူၺ်းၼႆႉ လူႉတၢႆယွၼ်ႉတၢင်းပဵၼ်ၶူဝ်ႇဝိတ်ႉ 19 ၼႆႉ သၢမ်ၵေႃႉၶႃႈ။ ၵူၼ်းထဝ်ႈၽူႈယိင်းၶၢဝ်ႇၵႄႇ ဢႃႇယု 80 ပၢႆ ၵေႃႉၼိုင်ႈ၊ လုၵ်ႈၸၢႆးမႄႈထဝ်ႈၼၼ်ႉ ဢႃႇယု 60 ပၢႆ ၵေႃႉၼိုင်ႈ လႄႈ လၢၼ်ၸၢႆးမႄႈထဝ်ႈသမ်ႉ ဢႃႇယုလႆႈ 36 ပီၼႆၶႃႈ။ တီႈႁိူၼ်းၼၼ်ႉ မိူဝ်ႈလဵဝ်ၶႃႈၼႃႇ ၵိုတ်းဝႆႉ လုၵ်ႈပႂ်ႉမႄႈထဝ်ႈၼၼ်ႉၵူၺ်းၼႆၶႃႈဢေႃႈ။ ၼၼ်ႉၵေႃႈ ၸပ်းတၢင်းပဵၼ်ၶူဝ်ႇဝိတ်ႉ 19 ဝႆႉၼင်ႇၵဝ်ႇၼႆၶႃႈ။ ၶႃႈ ယၢမ်းလဵဝ် တီႈၼႂ်းပွတ်းၸၢၼ်း ၸႄႈဝဵင်းမူႇၸေႊၼႆႉၼႆႉ မီးၵူၼ်းလူႉတၢႆယွၼ်ႉတၢင်းပဵၼ်ၶူဝ်ႇဝိတ်ႉ 19 ႁူၵ်းၵေႃႉယဝ်ႉၶႃႈ။ လႄႈ ထိုင်တီႈလႆႈပေႃးပိၵ်ႉသဵၼ်ႈတၢင်းသၢႆတၢင်း ႁင်းၽႂ်ႁင်းမၼ်း ဢမ်ႇပၼ်ၵူၼ်းၶဝ်ႈဢွၵ်ႇၵႂႃႇမႃးႁႃၵၼ်ၼႆၶႃႈဢေႃႈ။ ၼႂ်းဝဵင်းမူႇၸေႊၼႆႉ မီးၵူၼ်းတိတ်းၸပ်းၸိူဝ်ႉမႅင်းတၢင်းပဵၼ်ၶူဝ်ႇဝိတ်ႉ 19 300 ပၢႆ လူႉတၢႆ 10 ပၢႆၶႃႈ။ ၸႄႈဝဵင်းသီႇပေႃႉသမ်ႉ မီးၵူၼ်းတိတ်းၸပ်း 200 ပၢႆ လူႉတၢႆၵဝ်ႈၵေႃႉ ဝႃႈၸိူင်ႉၼႆၶႃႈဢေႃႈ။ ဢေႃႈၶႃႈ ဢၼ်ၼႆႉၼႆႉၵေႃႈ ပဵၼ်ငဝ်းလၢႆး ၵူၼ်းတိတ်းၸပ်းၸိူဝ်ႉမႅင်းတၢင်းပဵၼ်ၶူဝ်ႇဝိတ်ႉ 19 ၼႆၶႃႈၼေႃႈ လၢႆတီႈလၢႆတၢင်းၼႆၶႃႈ။ ပေႃးဝႃႈႁဝ်းၶႃႈမႃးတူၺ်းၼႆ တၢင်းပဵၼ်ၶူဝ်ႇဝိတ်ႉ 19 ၼႆႉၶႃႈၼေႃႈ မၼ်းၵေႃႈ ၽႄႈႁၢဝ်ႈႁႅင်းၶႃႈၼေႃႈ။ ဢမ်ႇဝႃႈတေပဵၼ်တီႈၼႂ်းမိူင်းတႆး မိူင်းႁူမ်ႈတုမ်ၼႆႉၶႃႈ မိူၼ်ၸိူင်ႉၼင်ႇတီႈၼႂ်းမိူင်းထႆးလႄႈၸိူဝ်းၼႆႉၶႃႈၼေႃႈ ၵေႃႈမီးၵူၼ်းတိတ်းၸပ်းၸိူဝ်ႉမႅင်းႁၢဝ်ႈႁႅင်းမိူၼ်ၵၼ်ၼႆႉၶႃႈ။ ဢေႃႈ ၵွပ်ႈၼၼ်လႄႈ ပီႈၼွင်ႉၶႃႈ ယူႇသဝ်းဝႆႉတီႈလႂ်တၢင်းလႂ်ၼႆႉၵေႃႈ ၶႅၼ်းတေႃႈၾၢင်ႉယူႇၾၢင်ႉၵိၼ်ၵၼ် ၵူႈၵေႃႉၵူႈၵူၼ်းသေၵမ်းၼႆႉၶႃႈဢေႃႈ။